မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ သၢႆမွၵ်ႇၶမ်း မီးလွင်ႈတၢင်းလီ တေၶႂ်ႈမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉၶႃႈ တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈ မီးၼၢင်းယိင်းၵေႃႉၼိုင်ႈၶႃႈ မၼ်းၼၢင်းၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇ ဢမ်ႇထူၺ်ႈၸႂ်တၢင်းႁိုင်သေၵေႃႈ ယူႇယူႇၵေႃႈ ၶိုၼ်းတိုၼ်ႇမႃးၶိုၼ်းၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ ၵူတ်ႇထတ်းၶိူဝ်းယႂ်းသေ လႆႈႁူႉဝႃႈ ၼႃႈၵၢၼ်တီႈဢၼ်ထုၵ်ႇဝႃႈ ၺႃးႁိမ်ၵၢၼ်ၵူၼ်းထႆးၼႆႉ တေမီးယူႇသီႇၼႃႈၵၢၼ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢႆၵေႃႉလႆႈထွမ်ႇလႆႈငိၼ်းယဝ်ႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ ၵေႃႈမီးၼၢင်းယိင်းၵေႃႉၼိုင်ႈၶႃႈ မၼ်းၼၢင်းၼႆႉ ဢမ်ႇထူၺ်ႈၸႂ်တၢင်းႁိုင် မေႃယႃၶဝ်ၵေႃႈဝႃႈ မၼ်းၼၼ်ႉ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆ ၵူၺ်းၵႃႈဝႃႈ ယူႇမၼ်းၼၢင်းၼႆႉၵေႃႈ ၶိုၼ်းတိုၼ်ႇမႃးၶိုၼ်းႁဵတ်းၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 2 ပီ 2018 တီႈပူၼ်ႉမႃးၼၼ်ႉၶႃႈ ၵေႃႈမီးၼၢင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ထီႇၼႃႇ မၼ်းၼၢင်းၼႆႉ ယူႇဝႆႉတီႈၸႄႈမိူင်းဢႄႇရီႇၸူဝ်းၼႃး ၸိုင်ႈမိူင်းဢမေႇရိၵႃးၶႃႈဢေႃႈ။ မၼ်းၼၢင်းလူမ်ႉၼႆဝႃႈၼႃႇ ၵိုင်ႉၵၢင်ႉႁႅဝ်ၵေႃႈလူမ်ႉသေ ဢဝ်မၢၵ်ႇႁူဝ်ၸႂ်မၼ်းၼႆႉ ဢမ်ႇတဵၼ်ႈဢမ်ႇႁဵတ်းၵၢၼ် ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ၵေႃႉပဵၼ်ၸဝ်ႈၽူဝ်ၼႆႉၵေႃႈ လႆႈႁိမ်ၼႅတ်ႈဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းယႃယႃ ႁဵတ်းၸိူင်ႉၼႆၼႃႇ။ ပေႃးဝႃႈၵႂႃႇထိုင်ႁူင်းယႃယဝ်ႉၼႆ ပိူၼ်ႈၵေႃႈၶတ်းၸႂ်ႁဵတ်း CPR ၶတ်းၸႂ်ၸွႆႈထႅမ်ဝႃႈ သင်ဝႃႈႁဵတ်းၼႆၼေႃႈ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇယဝ်ႉၼႆ မၼ်းၼၢင်းၵေႃႈဢမ်ႇတူင်ႉတူဝ်ၶႃႈၼေႃႈ။ မၢၵ်ႇႁူဝ်ၸႂ်မၼ်းၼၢင်းၵေႃႈဢမ်ႇပွၵ်ႈမႃးႁဵတ်းၵၢၼ်ႁဵတ်းၼႆၶႃႈ။ ၵမ်းၼႆႉ မေႃယႃၶဝ်ၵေႃႈဝႃႈ ဢူဝ်း မၢၵ်ႇႁူဝ်ၸႂ်မၼ်းဢမ်ႇႁဵတ်းၵၢၼ်ၼႆ ၶၢဝ်းတၢင်းၵေႃႈပူၼ်ႉ 20 မိၼိတ်ႉၵႂႃႇယဝ်ႉၼႆႁေလႄႈ တႃႇတေတိုၼ်ႇၶိုၼ်းတႄႉၵေႃႈ လႅပ်ႈတေဢမ်ႇမီးတိုဝ်ႉတၢင်းယဝ်ႉ တိုဝ်ႉတၢင်းၵေႃႈဢေႇၼႃႇၼၼ်ႉၼႃႇၼေႃႈ။ ပိူၼ်ႈၵေႃႈဝူၼ်ႉဝႃႈ မၼ်းၼၢင်းၼႆႉသဵင်ႈၵႂႃႇယဝ်ႉ ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၽိူဝ်ႇၶၢဝ်းယၢမ်းၽၢၼ်ႇပူၼ်ႉၵႂႃႇမွၵ်ႈ 27 မိၼိတ်ႉၼႆႉၶႃႈ ယူႇယူႇမၼ်းၼၢင်းၼႆႉၵေႃႈ သမ်ႉၶိုၼ်းတိုၼ်ႇမႃးၶိုၼ်းႁဵတ်းၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈမေႃယႃၶဝ် ယၢတ်ႈပီႈၼွင်ႉၶဝ်ၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်တႄႉတႄႉၼႆၶႃႈၼႃႇ။ မိူဝ်ႈမၼ်းၼၢင်းတူင်ႉတိုၼ်ႇမႃးၼၼ်ႉၼႆ မၼ်းၼၢင်းဢမ်ႇၵိုင်ႉၵၢင်ႉလၢတ်ႈၵႂၢမ်းလႆႈၵမ်းလဵဝ်ၶႃႈၼေႃႈ။ ၵေႃႈပေႃးဝႃႈသႂ်ႇဝႆႉၶိူင်ႈၸွႆႈထူၺ်ႈၸႂ်ဝႃႈသင်ဝႃႈၸိူဝ်းၼႆႉ ၵူၺ်းမၼ်းၼၢင်းၼႆႉ ယွၼ်းၵမ်တႅမ်ႈယဝ်ႉၵေႃႈပၢပ်ႈႁဵတ်းၼႆၶႃႈဢေႃႈ။ မေႃၶဝ်ၵေႃႈဢဝ်ပၼ်မၼ်း ပေႃးဝႃႈမၼ်းတႅမ်ႈယဝ်ႉၼႆၵေႃႈ မၼ်းတႅမ်ႈဝႃႈ မီးလွင်ႈတႄႉၼႆၶႃႈဝႃႈၼႃႇ။ ၵမ်းၼႆႉ ပိူၼ်ႈၶိုၼ်းထၢမ်ဝႃႈ ဢီႈသင်ပဵၼ်လွင်ႈတႄႉၼႆၼေႃႈ။ မၼ်းၼၢင်းၵေႃႈၶိုၼ်းဝႃႈ မိူင်းၽီဝႃႈ မိူင်းၽီၼႆႉမီးတႄႉဢိူဝ်ႈၼႆဝႃႈ။ ၶၢဝ်းယၢမ်းသိုပ်ႇမႃး မၼ်းၼၢင်းၵေႃႈၶႆႈၼႄဝႃႈ မိူဝ်ႈၽွင်းတီႈမၼ်းၼၢင်းလိုမ်းတူဝ်ႁေၵေႃႈ ၼႂ်းဢၼ်မၼ်းၼၢင်းၼႆႉ လႆႈၵႂႃႇႁူပ်ႉထူပ်းၺႃးၸဝ်ႈယေႇသု မႃးပႂ်ႉႁပ်ႉတွၼ်ႈမၼ်းၼၢင်းယူႇၼႆ။ ၵမ်းၼၼ်ႉ လႆႈႁဵတ်းႁႂ်ႈမၼ်းၼၢင်းၼႆႉၵေႃႈယုမ်ႇဝႃႈ မိူင်းၽီဢၼ်ဝႃႈၼႆႉ မီးတႄႉဢိူဝ်ႈ ႁဵတ်းၼႆၼေႃႈ။ သိုပ်ႇၼၼ်ႉ မၼ်းၼၢင်းၵေႃႈ ယူတ်းယႃတူဝ်ဝႆႉတီႈႁူင်းယႃၼၼ်ႉ ႁိုင်ထႅင်ႈမွၵ်ႈ 4 ဝၼ်းၸိူဝ်းၼႆႉ တၢင်းၾၢႆႇမေႃယႃၶဝ်ၼႆႉၵေႃႈ ပၼ်ၶႂၢင်ႉႁႂ်ႈမၼ်းၼၢင်းလူင်းႁူင်းယႃ။ ပၢႆးယူႇလီမၼ်းၼၢင်းၵေႃႈ ပဵၼ်ၶိုၼ်းမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ ႁဵတ်းၼႆၶႃႈ။ လွင်ႈတၢင်းပိူင်ပဵၼ်ၽဝမၼ်းၼႆႉၵေႃႈ တေလႆႈဝႃႈလၢၵ်ႇလၢႆးဝႆႉ ႁဵတ်းၼႆႁေလႄႈ မၼ်းၼၢင်းယင်းတႅမ်ႈဝႆႉပဵၼ်ပပ်ႉ တႅမ်ႈဝႆႉပဵၼ်ပပ်ႉ ၼႂ်းပပ်ႉဝႃႈသင်ဝႃႈ ၸိူဝ်းၼႆႉလူးၵွၼ်ႇ ႁဵတ်းၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလၢၵ်ႇလၢၵ်ႇလၢႆးလၢႆးၼႆၶႃႈၼေႃႈ ပီႈၼွင်ႉၶႃႈ။ ၸွင်ႇဝႃႈမၼ်းလၢၵ်ႇလၢႆးၶႃႈႁိုဝ် ၵေႃႈၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇဝႃႈၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ သၼုၵ်ႉဢွၵ်ႇဝႆႉ ၸိူင်ႉၼႆၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းလွင်ႈႁႅင်းၵၢၼ်ၶႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ် ယူႇတီႈၸဝ်ႈၼႃႈတီႈၶဝ်ၼႆႉ ပိူၼ်ႈၵေႃႈႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇသေ တိုၵ်ႉသိုပ်ႇဢၼ်ၶဵင်ႈၶႅင်သေ ၵူတ်ႇထတ်းယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈၼႃႇ။ ၼပ်ႉတင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 10 ပီ 2024 တေႃႇပေႃးႁွတ်ႈထိုင်ဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၶႃႈ ႁူမ်ႈၵၼ်လၢႆၾၢႆႇၶႃႈၼႃႇ။ ပွၵ်ႈၵမ်းၼႆႉၼႆႉ ပိူၼ်ႈၼႆႉၵေႃႈ လႆႈၶဝ်ႈၵူတ်ႇထတ်းတူဝ်ႈတင်းမိူင်းၼႆႉ တင်းမူတ်းတင်းသဵင်ႈၵေႃႈ 38,734 တီႈၶႃႈ။ ပိုၼ်ႉတီႈဢၼ်ၺႃးဢဝ်တၢင်းၽိတ်းၼႆႉ တေမီးယူႇ 1,329 တီႈ။ ၵူတ်ႇထတ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်းၼႆႉ 523,706 တီႈ။ ဢၼ်ဢဝ်တၢင်းၽိတ်းႁႅင်းၵၢၼ်ၼႆႉ တေမီးယူႇ 2,575 ၶႃႈ။ ၼႂ်းၼၼ်ႉၶႃႈ ၵူၼ်းၸိူဝ်းဢၼ်ၺႃးဢဝ်တၢင်းၽိတ်းဝႃႈ ႁိမ်ၵၢၼ်ၵူၼ်းထႆးၼႆႉၼေႃႈ ပိူၼ်ႈတႅမ်ႈဝႆႉဝႃႈ ႁဵတ်းၸိူင်ႉၼႆၶႃႈၼႃႇ မီးထိုင် 883 ၼႆၶႃႈ။ ဢေႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 481 ၵေႃႉ၊ ၶႅမ်ႇပူဝ်းတီးယႃး 139 ၵေႃႉ၊ လၢဝ်း 109 ၵေႃႉ၊ ဢိၼ်းတီးယႃး 24 ၵေႃႉ၊ ဝႅတ်ႉၼၢမ်း 54 ၵေႃႉ၊ ၶႄႇ 21 ၵေႃႉ လႄႈ တၢင်ႇၸိူဝ်ႉၸၢတ်ႈထႅင်ႈ ႁူမ်ႈယဝ်ႉ တေမီးယူႇ 55 ၵေႃႉ ႁဵတ်းၼႆၶႃႈ။ ၼႃႈၵၢၼ်တၢင်းငၢၼ်း တီႈဢၼ်ထုၵ်ႇၺႃးႁိမ်ႁဵတ်းၼမ်လိူဝ်သေပိူၼ်ႈသုတ်းတႄႉၵေႃႈ ပဵၼ်ၵၢၼ်ၶၢႆၶူဝ်းၶွင်၊ ၵၢၼ်ၵႅတ်းၶူၼ်ႁူဝ်၊ ၵၢၼ်ႁေႃႈလူတ်ႉၵႃး။ ၵၢၼ်ႁေႃႈလူတ်ႉၵႃးၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ပဵၼ်ၵူၼ်းႁပ်ႉၸၢင်ႈႁေႃႈလူတ်ႉၵႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ယဝ်ႉၵေႃႈ ၵၢၼ်ၼူတ်ႈၼႆႉၼႃႇ ပဵၼ်ၼႃႈၵၢၼ်သီႇဢၼ်ၼႆႉယဝ်ႉၼႆၶႃႈဢေႃႈ။ ဢၼ်တီႈၺႃးႁႅင်းၵၢၼ်ယၢၼ်မိူင်းၶဝ် ႁဵတ်းၼမ်ၼႃႇၼႆႉ ၸိူင်ႉၼႆၶႃႈ။ လိူဝ်သေၼၼ်ႉၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ် ႁႅင်းၵၢၼ်ယၢၼ်မိူင်းၼၼ်ႉၼႃႇၼေႃႈ ဝႃႈႁႂ်ႈလႆႈႁဵတ်းၸွမ်းၼင်ႇပၵ်းပိူင်မၢႆမီႈလႄႈ သင်ၸိူဝ်ႉၼင်ႇဝႃႈ ဢမ်ႇမီးဝတ်းဝႆႉသေႁဵတ်းၵၢၼ် ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇ ဢမ်ႇမီးသုၼ်ႇလႆႈႁဵတ်းၼၼ်ႉ ပေႃးဝႃႈၼႆၸိုင် မီးတူတ်ႈတၢမ်ႇၸၢင်ႈၺႃး တၢမ်ႇငိုၼ်း 5000 တေႃႇထိုင် 50000 ဝၢတ်ႇ ပေႃးယဝ်ႉၵေႃႈ တေသူင်ႇပွၵ်ႈမိူင်းၵမ်းလဵဝ် သေၵေႃႈ တေၺႃးပႅၵ်ႉရိတ်ႉၶႃႈၼေႃႈ ႁၢမ်ႈၶဝ်ႈမိူင်းထႆး တႃႇၶၢဝ်းတၢင်း 2 ပီ ၸိူင်ႉၼႆဢေႃႈ။ တွၼ်ႈတႃႇပေႃႈလဵင်ႉၼၢႆးၸၢင်ႈၼေႃႈ သင်ဝႃႈၸၢင်ႈၵူၼ်းဢမ်ႇမီးဝတ်းဝႆႉ ဢမ်ႇၼၼ်ၵေႃႈ ပၼ်ႁႅင်းၵၢၼ်ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇၼႆ တေၸၢင်ႈၺႃးမႂ်ငိုၼ်း 10000 တေႃႇထိုင် 100,000 ဝၢတ်ႇၶႃႈ တေႃႇႁႅင်းၵၢၼ်ၼိုင်ႈၵေႃႉၼႆၶႃႈဢေႃႈ။ သင်ဝႃႈႁဵတ်းၽိတ်းလၢႆပွၵ်ႈလၢႆၵမ်းၼႆၵေႃႈ တေၸၢင်ႈၺႃးၶွၵ်ႈ 1 ပီ မႂ်ငိုၼ်း 50000 ထိုင် 200,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ လႄႈ ႁၢမ်ႈဢမ်ႇပၼ်ၸၢင်ႈႁႅင်းၵၢၼ် တႃႇၶၢဝ်းတၢင်း 3 ပီၼႆၶႃႈ။ လိူဝ်သေၼၼ်ႉၵေႃႈ ပွင်ႇလႅင်းယွၼ်းတၢင်းႁူမ်ႈမိုဝ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းတင်းၼမ်တင်းလၢႆဝႃႈ သင်ႁူပ်ႉထူပ်းႁၼ်ႁႅင်းၵၢၼ်ဢမ်ႇၸွမ်းပၵ်းပိူင်မၢႆမီႈၼႆ တိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ်လႆႈယူႇတႃႇသေႇၵူႈၶၢဝ်းယၢမ်း တီႈမၢႆၾူၼ်း 1694 ၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈ လၢႆလၢႆႁွင်ႈၵၢၼ်ပိူၼ်ႈၵေႃႈဢွၵ်ႇဝႆႉၼႆၶႃႈ။ လွင်ႈၼႆႉၼႆႉပဵၼ်လွင်ႈယႂ်ႇၶႃႈၼႃႇ ပီႈၼွင်ႉၶႃႈ။ ဢၼ်တီႈၶႂ်ႈယွၼ်းပိုၼ်ၽၢဝ်ႇပၼ်ၾၢင်ႉပၼ်ပီႈၼွင်ႉၶႃႈတႄႉၵေႃႈ သင်ၸိူဝ်ႉၼင်ႇဝႃႈ ပိူၼ်ႈထတ်းၺႃးၼႆၸိုင် တေၺႃးသူင်ႇပွၵ်ႈမိူင်းၼႆဝႃႈၼႃႇၼေႃႈ။ ဢၼ်ၼႆႉၵေႃႈ ပိူၼ်ႈတႅမ်ႈဝႆႉတႅတ်ႈတႅတ်ႈလႅင်းလႅင်းၶႃႈၼေႃႈ။ မိူၼ်ၼင်ႇဝႃႈ ပေႃးဝႃႈႁဵတ်းၵၢၼ်တီႈဢၼ်ပိူၼ်ႈႁႄႉႁၢမ်ႈဝႆႉဝႃႈ ဢမ်ႇပၼ်ႁႅင်းၵၢၼ်ႁဵတ်းၼႆ တေၸၢင်ႈၺႃးတူတ်ႈတၢမ်ႇၵေႃႈ သူင်ႇပွၵ်ႈမိူင်းႁေ ၺႃးမႂ်ႁေ ယဝ်ႉၵေႃႈ တႃႇၶၢဝ်းတၢင်း 2 ပီ တေဢမ်ႇၸၢင်ႈၶဝ်ႈမိူင်းၶိုၼ်း ၸိူင်ႉၼႆၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းပၼ်ၾၢင်ႉ ၵူၺ်းၼႃႇဝႃႈ ယႃႇပေတူၵ်းၸႂ်ၼင်ႇၵဝ်ႇၼႃႇၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈမီးဝတ်းမီးဝႆႉသေ ႁဵတ်းၵၢၼ်ၸွမ်းၼင်ႇဢၼ်ၸဝ်ႈၵဝ်ႇမီးသုၼ်ႇၼႆတႄႉၵေႃႈ မၼ်းၸႂ်ႈဝႃႈပဵၼ်လွင်ႈတီႈဢၼ်လီတူၵ်းၸႂ်ၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈဢၼ်ႁဵတ်းၼႃႈၵၢၼ်တီႈႁူႉတူဝ်ဝႃႈ ၸဝ်ႈၵဝ်ႇဢမ်ႇမီးသုၼ်ႇႁဵတ်းၼႆၵေႃႈ ႁႂ်ႈလႆႈသတိၼမ်ၼမ်ၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ မိူဝ်ႈလဵဝ်ၼႆႉ တင်းၸဝ်ႈၼႃႈတီႈႁေ ၵူၼ်းမိူင်းၼႆႉ ပိူၼ်ႈႁူမ်ႈမိုဝ်းၵၼ်ၶႃႈၼႃႇ လၢႆတီႈလၢႆတၢင်း ၶႂ်ႈဝႃႈၵူႈၸႄႈတွၼ်ႈၼေႃႈၶႃႈယဝ်ႉၼေႃႈ။ မၼ်းပဵၼ်ဝႆႉႁဵတ်းၸိူင်ႉၼၼ်ၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။